မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးတူၺ်း ႁူင်းၸႃးၽႅၼ်ႉ တီႈၶႄႇၶႄႇၽၵ်ႉ တီႈဝဵင်းမျႃႉဝတီႇၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈတူၺ်းၼႂ်းၽႅၼ်ႇတီႈ ၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ၵေႃႈတေလႆႈႁၼ်ဝႃႈ ႁိူၼ်းတိုၵ်းၼႆႉ မီးတီႈလႂ်တင်းလၢႆၽွင်ႈ။ ပေႃးယဝ်ႉၵေႃႈ မၼ်းတေမီး ၶႄႇၶႄႇၽၵ်ႉ 1 ၶႄႇၶႄႇၽၵ်ႉ 2 ဝႃႈၸိူင်ႉၼႆ ႁဵတ်းၼႆၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉ ငဝ်းလၢႆးပဵၼ်ၸိူင်ႉႁိုဝ်ၽွင်ႈၼႆ ၵမ်းႁဝ်းမႃးထွမ်ႇတူၺ်း လွင်ႈတၢင်းႁူဝ်ယွႆႈယႅမ်ႉမၼ်း။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈသမ်ႉၼႆ တီႈၼိဝ်းယွၵ်ႉၶႃႈ မီးပၢင်လိူၵ်ႈတင်ႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ လိူၵ်ႈတင်ႈလႆႈမႃးယဝ်ႉၶႃႈ ၽူႈၵွၼ်းၸႄႈမိူင်းၼိဝ်းယွၵ်ႉၼႆဢေႃႈ။ ပဵၼ်ၵူၼ်းၼုမ်ႇၶႃႈ ဢႃႇယုၸင်ႇႁႃမီး 30 ပၢႆၵူၺ်းၼႆၶႃႈ။ ၵမ်းမႃးႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈၶႄႇၶႄႇၽၵ်ႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းဝၢႆးဝၼ်း 3 မူင်းပၢႆ 30 မိၼိတ်ႉၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈပွႆႇမၢၵ်ႇသႂ်ႇႁိူၼ်းတိုၵ်း တီႈၶႄႇၶႄႇၽၵ်ႉထႅင်ႈၼႆၶႃႈၼေႃႈ။ ဢၼ်ၶႄႇၶႄႇၽၵ်ႉၼႆႉၵေႃႈ မီးဝႆႉယူႇတီႈဝၢၼ်ႈဢဵၼ်ႇၸီႇမိူင်း ၸႄႈဝဵင်းမျႃႉဝတီႇ မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈဢေႃႈ။ ၼႂ်းဝၼ်းၼၼ်ႉၼႆႉ မီးလွင်ႈပွႆႇမၢၵ်ႇယူႇသွင်ပွၵ်ႈၼႆၶႃႈ ယူႇတီႈၶွင်ႇသီႇသိုၵ်းမၢၼ်ႈ ႁူမ်ႈမိုဝ်းၵၼ်တင်းၸုမ်း BGF သေၵေႃႈ ပွႆႇၼၼ်ႉၶႃႈၼႃႇ။ ပွၵ်ႈထီႉၼိုင်ႈၼႆႉ ပဵၼ်ၶၢဝ်းယၢမ်းၵၢင်ၸဝ်ႉ 8 မူင်းပၢႆ 20 မိၼိတ်ႉ၊ ထႅင်ႈပွၵ်ႈၼိုင်ႈသမ်ႉ ပဵၼ်ၵၢင်ဝၼ်း 12 မူင်းပၢႆ 40 မိၼိတ်ႉ ႁဵတ်းၼႆဢေႃႈ။ ႁဵတ်းၼၼ်ယဝ်ႉၵေႃႈ ၽိူဝ်ႇဝႃႈၵႂႃႇထတ်းတူၺ်းၶႃႈၼေႃႈ လွင်ႈလူႉလွင်ႈသုမ်း လွင်ႈၵွႆဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင်ၼႆ မၼ်းတေမီးယူႇမွၵ်ႈ 10% ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၶႃႈလၢမ်းဝႃႈ ဢမ်ႇမီးယဝ်ႉဢႃႇၼႃႇ ဢၼ်ပဵၼ်ပေႃႈလဵင်ႉမႄႈလဵင်ႉ ဢၼ်ၸုမ်းၶႄႇၶဝ်လႄႈ ၸုမ်းႁဵတ်းၵၢၼ်ၸႃႇၽႅၼ်ႇၶဝ်ၶႃႈၼႃႇ ၶဝ်ဢမ်ႇမီးဝႆႉတီႈၼႆႈယဝ်ႉၼႆၶႃႈဢေႃႈ။ လႄႈႁိူၼ်းတိုၵ်းမၢင်တီႈမၢင်တီႈ ၼႂ်းသူၼ်းတီႈသွင်ၼၼ်ႉၶႃႈၼႃႇ ဢၼ်လူႉၵွႆၵႂႃႇၼႆႉ မီးယူႇမွၵ်ႈႁူဝ်ပၢၵ်ႇလႂ် 10% ႁဵတ်းၸိူင်ႉၼႆဢေႃႈ။ မၼ်းတေမီးပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ၵမ်းၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းၶႅပ်းႁၢင်ႈမၼ်းထႅင်ႈ မၼ်းတေမီး ၶႄႇၶႄႇၽၵ်ႉ 1 ၶႄႇၶႄႇၽၵ်ႉ 2 ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ မီးၵူၼ်းဢၼ်ႁဵတ်းၵၢၼ်ၸႃႇၽႅၼ်ႇၶဝ် ပၢႆႈၶဝ်တီႈၼႂ်းမိူင်းထႆးၵေႃႈ တင်းၼမ်တင်းလၢႆၶႃႈဢေႃႈ။ ယူႇတီႈတၢင်းၾၢႆႇမိူင်းထႆးသေၼႆႉၵေႃႈ မီးၽႅၼ်တီႈတေသူင်ႇၸၢဝ်းဢိၼ်းတီးယႃးၼႆႉ တႃႇႁူဝ်ၵူၼ်း 465 ၵေႃႉၶႃႈ။ ဢၼ်ၼႆႉၵေႃႈ မီးလွင်ႈၵပ်းသိုပ်ႇၵပ်းသၢၼ် ဢုပ်ႇဢူဝ်းၵၼ်တင်းၾၢႆႇဢိၼ်းတီးယႃးသေ ႁဵတ်းၼၼ်ၼႃႇ။ ပေႃးယဝ်ႉၵေႃႈ တေမီးသူင်ႇပွၵ်ႈၼႆႉ 2 ဝၼ်းၶႃႈ ၵေႃႈတေပဵၼ်ဝၼ်းထီႉ 6 လႄႈ ဝၼ်းထီႉ 10 လိူၼ်ထူၼ်ႈ 11 ၼႆႉ ၸိူင်ႉၼႆဢေႃႈ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 11 ၼႆႉၶႃႈ ၵေႃႈတေသူင်ႇၸၢဝ်းဢိၼ်းတီးယႃး ၸုပ်ႈႁႅၵ်ႈ တႃႇႁူဝ်ၵူၼ်းၼႆႉ 270 ၵေႃႉၼႆၶႃႈဢေႃႈ။ တီႈဢၼ်ၽၢၼ်ႇလွင်ႈဢုပ်ႇဢူဝ်း ၵပ်းသိုပ်ႇၵပ်းသၢၼ်ၵၼ်တင်း မိူင်းတေႃႇမိူင်းယဝ်ႉၼၼ်ႉ ႁဵတ်းၼႆၶႃႈဢေႃႈ။ ၶႃႈ ယဝ်ႉၵေႃႈ တေၶီႇႁိူဝ်းမိၼ်သွင်လမ်းၼႆဢေႃႈ။ ႁိူဝ်းမိၼ်လမ်းဢွၼ်တၢင်းၼႆႉၵေႃႈ တေလူင်းၵိုတ်းတီႈၵႂၢင်းႁိူဝ်းမိၼ် တီႈမႄႈသွတ်ႇ ၼႂ်းၶၢဝ်းယၢမ်း 10 မူင်း လႄႈ ႁိူဝ်းမိၼ်ဢၼ်လမ်းထီႉသွင် ၵမ်းထီႉသွင်သမ်ႉ တေပဵၼ်ၶၢဝ်းယၢမ်း 12 မူင်းၼႆၶႃႈ။ ႁိူဝ်းမိၼ်ၼိုင်ႈလမ်းၼိုင်ႈလႄႈၼႆႉၵေႃႈ တေၸၢင်ႈတၢင်ႇၸၢဝ်းဢိၼ်းတီးယႃးလႆႈၼႆႉ 135 ၵေႃႉၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ တေမီးလွင်ႈဢဝ်ပီႈၼွင်ႉၸၢဝ်းဢိၼ်းတီးယႃးၼႆႉၶႃႈၼႃႇ ဢၼ်ယူႇဝႆႉတီႈဢိူင်ႇထႃႈသၢႆလူတ်ႉၼႆၶႃႈၼေႃႈ ပိူဝ်ႈတႃႇတေၶိုၼ်ႈႁိူဝ်းမိၼ် တီႈၵႂၢင်းႁိူဝ်းမိၼ်မႄႈသွတ်ႇ ပေႃးယဝ်ႉၵေႃႈ တေၸႂ်ႉၵႃးပၢတ်ႉႁူၵ်းလမ်း တေႃႉသူင်ႇ ၼိုင်ႈၵၼ်းလႂ် ၼိုင်ႈလမ်းလႂ်ၼႆႉ 45 ၵေႃႉ။ ယဝ်ႉၵေႃႈ တေမီးၸဝ်ႈၼႃႈတီႈ လုမ်းလႃးတူၺ်းထိုင်ပၼ် လွင်ႈၶႅမ်ႉလႅပ်ႈ လွင်ႈတႅတ်ႈတေႃး ႁဵတ်းၼႆ တေၶပ်းၶိုင်ၵႂႃႇ ၸွမ်းၼင်ႇဢၼ်တီႈတမ်းဝၢင်းဝႆႉ ပိူဝ်ႈတႃႇဢဝ်ၵႂႃႇၶီႇႁိူဝ်းမိၼ် ယဝ်ႉၵေႃႈ ပွၵ်ႈမိူင်းၼၼ်ႉၶႃႈၼႃႇ။ ဢၼ်ၼႆႉ ပိူၼ်ႈဝၢင်းၽႅၼ်ဝႆႉမူတ်းယဝ်ႉၶႃႈၼေႃႈ ဝႃႈ တေတေႃႉပီႈၼွင်ႉဢိၼ်းတီးယႃးၼႆႉ ၵႂႃႇတီႈၵႂၢင်းႁိူဝ်းမိၼ် သင်သင် ၸိူင်ႉႁိုဝ်ၸိူင်ႉႁႃၽွင်ႈၼႆ ၵေႃႈမိူဝ်ႈၼႆႉဢေႃႈၼေႃႈ မိူဝ်ႈၼႆႉဢေႃႈ လူႉၼႆႉ ဝၼ်းထီႉ 6 ၼႆႉၶႃႈၼႃႇ ၸုပ်ႈႁႅၵ်ႈတႄႉၵေႃႈ တေလႆႈပွၵ်ႈႁိူၼ်းယဝ်ႉၼႆၶႃႈၼေႃႈ ပီႈၼွင်ႉဢိၼ်းတီးယႃးၶႃႈ။ ယဝ်ႉၵေႃႈ ပီႈၼွင်ႉဢိၼ်းတီးယႃး ထႅင်ႈတီႈဢၼ်လိူဝ်ထႅင်ႈ 195 ၵေႃႉၼၼ်ႉၵေႃႈ မီးၽႅၼ်တေပွၵ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 11 ၼႆႉၼႆၶႃႈ။ မိူဝ်ႈလဵဝ်ၼႆႉ ဢၼ်တၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ ပိူၼ်ႈၼႆႉၵေႃႈ တိုၵ်ႉမီးလွင်ႈၵပ်းသိုပ်ႇၵပ်းသၢၼ်ၵၼ်လီၶႃႈၼေႃႈ။ ပေႃးဝႃႈ ဢုပ်ႇဢူဝ်းတူၵ်းလူင်းၵၼ်လႄႈၵေႃႈ မိူင်းလႂ်တီႈပိူၼ်ႈမႃးႁပ်ႉ တႄႉၵေႃႈ ပိူၼ်ႈၵေႃႈမႃးတိတ်းတေႃႇၵပ်းသိုပ်ႇၵၼ်လႄႈၵေႃႈ ၶပ်းၶိုင်ၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ တေႃႇထိုင်မိူဝ်ႈလဵဝ်ၼႆႉ မီးၵူၼ်းဢၼ်တၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ လၢႆလၢႆၶိူဝ်းၼၼ်ႉၼႃႇၼႆႉ တီႈဢၼ်မႃးယူႇ တီႈဢၼ်ပၢႆႈလုၵ်ႉတီႈၶႄႇၶႄႇၽၵ်ႉ ယဝ်ႉၵေႃႈ ၶဝ်ႈမႃးတီႈၼႂ်းမိူင်းထႆး တေႃႇထိုင်ဝၼ်းထီႉ 4 ၼႆႉၶႃႈၼႃႇ တင်းသဵင်ႈတင်းမူတ်းၼႆႉ မီးၵႂႃႇ 1598 ၵေႃႉၶႃႈ ပဵၼ်ၽူႈၸၢႆး 1333 ၵေႃႉ ၽူႈယိင်း 265 ၵေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ပေႃးဝႃႈပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ပိူၼ်ႈၵေႃႈလႆႈတေသူင်ႇပွၵ်ႈၶိုၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁဵတ်းၼႆၼၼ်ႉၼႃႇၼေႃႈ။ သူင်ႇပွၵ်ႈၵႂႃႇၶိုၼ်းမိူင်းၽႂ်မိူင်းမၼ်း မိူင်းလႂ်မိူင်းၼၼ်ႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ တီႈၼိဝ်းယွၵ်ႉၶႃႈ မီးပၢင်လိူၵ်ႈတင်ႈၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ၽူႈတီႈဢွင်ႇပေႉ ပၢင်လိူၵ်ႈတင်ႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ သူဝ်ႇရၢၼ်ႇ မၼ်ႇတႃႇၼီႇ ပဵၼ်ၽူႈတူင်ႉၼိုင်ႁဵတ်းၵၢၼ်မိူင်း ပဵၼ်တေႇမူဝ်ႇၶရႅတ်ႉၶႃႈၼေႃႈ ဢႃႇယုလႆႈ 34 ပီၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽူႈသၢင်ႈပိုၼ်းၼႃႈမႂ်ႇပၼ်တီႈၼႂ်းဝဵင်းလူင်ၼိဝ်းယွၵ်ႉၵေႃႈဝႃႈလႆႈၼႆၶႃႈၼေႃႈ။ မိူဝ်ႈဝၼ်းဢင်းၵၢၼ်းတီႈပူၼ်ႉမႃးၼႆႉၶႃႈၼေႃႈ မီးပၢင်လိူၵ်ႈတင်ႈႁေၵေႃႈ ၶဝ်ၼႆႉၵေႃႈလႆႈဢွင်ႇပေႉပၢင်လိူၵ်ႈတင်ႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼႃ။ ဢၼ်တီႈၶဝ်ၶႅင်ႇၸွမ်းၼႆႉတႄႉၵေႃႈ ပဵၼ်ၽူႈၵွၼ်းၸႄႈမိူင်းၼိဝ်းယွၵ်ႉ ၵေႃႉၵဝ်ႇ ၸိုဝ်ႈႁွင်ႉဝႃႈ ဢႅၼ်ႇတရူး ၶူဝ်ႇဢူဝ်ႇမူဝ်ႇ လႄႈတင်းထႅင်ႈၵေႃႉၼိုင်ႈၼႆႉၵေႃႈ လုၵ်ႉမႃးတီႈပႃႇတီႇရီႇပပ်ႉပလီႇၵၼ်ႇ ပႃႇတီႇသီလိူင်ၶႃႈၼေႃႈ ၸိုဝ်ႈႁွင်ႉဝႃႈ ၶိူဝ်ႇတိတ်ႉ သလီႇဝႃႇ ႁဵတ်းၼႆဢေႃႈ။ မၼ်းၸၢႆးတႄႉၵေႃႈ လႆႈဢွင်ႇပေႉပၢင်လိူၵ်ႈတင်ႈၵႂႃႇၼႆၶႃႈ။ လွင်ႈဢွင်ႇပေႉမၼ်းၸၢႆးပွၵ်ႈၵမ်းၼႆႉၵေႃႈ တေလႆႈဝႃႈမၼ်းလၢၵ်ႇလၢႆး မၼ်းပဵၼ်ၵိုၵ်းပိုၼ်းၵႂႃႇ မၼ်းပဵၼ်သၢင်ႈပိုၼ်းၵႂႃႇၼႆၶႃႈ။ တေလႆႈဝႃႈပဵၼ်ၽူႈၵွၼ်းၸႄႈမိူင်းၼိဝ်းယွၵ်ႉ တီႈဢၼ်ပဵၼ်မုသလိမ်ႇၵေႃႉႁႅၵ်ႈ ၼႂ်းပိုၼ်းၼိဝ်းယွၵ်ႉၶႃႈ။ ႁူမ်ႈပႃးထိုင်ပဵၼ်ၵူၼ်းတီႈမီးၸိူဝ်ႉသၢႆဢေးသျႃးတႂ်ႈၵေႃႉႁႅၵ်ႈၼႆဢေႃႈ။ လႄႈပဵၼ်ၵူၼ်းတီႈဢၼ်ၵိူတ်ႇၼႂ်းၵုၼ်ဢႅပ်ႉၾရိၵႃႇၵေႃႉႁႅၵ်ႈႁဵတ်းၼႆၶႃႈၼႃ တီႈဢၼ်လႆႈႁပ်ႉတၼ်းႁဵင်းသုင်သုတ်းတီႈမိူင်းယႂ်ႇမၢႆၼိုင်ႈၶွင်ဢမေႇရိၵႃးၼႆၶႃႈ။ မၼ်းတႃႇၼီႇၼႆႉ တေၶဝ်ႈႁပ်ႉတၼ်းႁဵင်းပဵၼ်တၢင်းၵၢၼ် ၼႂ်းဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၼႆႉၶႃႈ။ ဢေႃႈၶႃႈ ၵေႃႈႁဵတ်းႁႂ်ႈမၼ်းၸၢႆးၼႆႉၶႃႈၼႃ ပဵၼ်ၽူႈၵွၼ်းၸႄႈမိူင်းၶႃႈၼေႃႈ ပဵၼ်ၽူႈၵွၼ်းၸႄႈမိူင်းတီႈဢၼ်ဢႃႇယုလဵၵ်ႉလိူဝ်သေပိူၼ်ႈၼႂ်း လဵၵ်ႉလိူဝ်ပိူၼ်ႈသုတ်း ၼႂ်းၶၢဝ်းတၢင်း 100 ပီၶွင်ၼိဝ်းယွၵ်ႉၼႆၶႃႈဢေႃႈ။ ဢေႃႈၶႃႈ မၼ်းၸၢႆးၼႆႉၶႃႈၼေႃႈ မိူဝ်ႈဢွၼ်ၼၼ်ႉၼႆႉၼႆ မၼ်းၸၢႆးၼႆႉၵေႃႈ တႄႇၶဝ်ႈမႃးသဵၼ်ႈတၢင်း ၼႂ်းသဵၼ်ႈတၢင်းၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ ၵေႃႈတေလႆႈဝႃႈ ဢမ်ႇပႆႇပေႃးႁိုင်ၵႃႈႁိုဝ် ႁဵတ်းၸိူင်ႉၼႆၶႃႈၼႃ မွၵ်ႈ 1 ပီ 1 ပီပၢႆၵူၺ်းၼႆၶႃႈ။ မိူဝ်ႈလဵဝ်ၵေႃႈ မႃးၶဝ်ႈလိူၵ်ႈတင်ႈႁေၵေႃႈ ဢွင်ႇပေႉပၢင်လိူၵ်ႈတင်ႈ ယဝ်ႉၵေႃႈလႆႈတၼ်းႁဵင်းသုင်သုတ်းၼႆႉ တေလႆႈဝႃႈ ဝႆးလီၼႃႇ ဝႆးတႄႉဝႆးဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈတီႈဢၼ်မၼ်းၸၢႆးဢွင်ႇပေႉသေၵေႃႈ မႃးႁပ်ႉတၼ်းႁဵင်းသုင်သုတ်းၼႂ်းပွၵ်ႈၵမ်းၼႆႉတႄႉၵေႃႈ လႅပ်ႈတေမီးလွင်ႈၶဵင်ႇတႃႉယူႇ ဢမ်ႇဢေႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ AP ဢွၵ်ႇဝႆႉ ႁဵတ်းၸိူင်ႉၼႆၶႃႈၼႃ ၶႃႈ။ ၼႆႉၵေႃႈပဵၼ်ၵူၼ်းၼုမ်ႇၶႃႈၼေႃႈ ဢႃႇယုမီး 34 ၵူၺ်းၼႆၶႃႈဢေႃႈ ပဵၼ်ၽူႈၵွၼ်းၸႄႈမိူင်းၼိဝ်းယွၵ်ႉၶႃႈ ၼိဝ်းယွၵ်ႉၼႆၶႃႈၼေႃႈ ၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃ ႁပ်ႉထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼႃ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။